လွင်ႈမၢၵ်ႈမီးၼႆႉ ၽႂ်ၵေႃႈဝႃႈၽႂ်ၵျႃႉၶႃႈၼေႃႈ၊ ၵူၺ်းၵႃႈ လွင်ႈတၢင်းမီးၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်။ ၵမ်ႈၽွင်ႈ မီးငိုၼ်းမီးၶမ်း ၵူၺ်းၵႃႈ ပၢႆးယူႇလီတႄႉ ဢမ်ႇပေႃးမီးၶႃႈၼေႃႈ။ မၢင်ၵေႃႉသမ်ႉ ဢမ်ႇမီးငိုၼ်းၶမ်းသေတႃႉ ပၢႆးယူႇလီၶဝ်သမ်ႉမီး၊ မၢင်ၵေႃႉသမ်ႉ မီးႁူမီးတႃ မီးတိၼ်မီးမိုဝ်း တဵမ်ထူၼ်ႈ၊ ဢၼ်ၼႆႉၵေႃႈဝႃႈ လႆႈဝႃႈပဵၼ်ၵူၼ်းမီးဢၼ်ၼိုင်ႈၶႃႈၼေႃႈ၊ မီးတဵမ်ထူၼ်ႈ မီးႁူမီးတႃ။ မၢင်ၵေႃႉသမ်ႉ မီးငိုၼ်းၶမ်း တႄႇဝႃႈ ႁူ တႃ ၶူႈၼင် ၸိူဝ်းၼႆႉ မၢင်ၵေႃႉၵေႃႈႁၢမ်းၶႃႈၼေႃႈ။ မၢင်ၵေႃႉႁၢမ်းၸိူဝ်းၼႆႉၶႃႈ၊ မီးငိုၼ်းမီးၶမ်းယူႇ ၵူၺ်းၵႃႈ ဢမ်ႇမီးႁူၵေႃႈမီး ဢမ်ႇမီးတႃၵေႃႈမီးၶႃႈၼေႃႈ၊ တိၼ်မိုဝ်းဢမ်ႇပေႃးလီ ၸိူဝ်းၼႆႉၵေႃႈမီးၶႃႈၼေႃႈ။ မၢၵ်ႈမီးငိုၼ်းၶမ်း တႄႇဝႃႈ လၵ်ႉၶၼႃႇဢမ်ႇတဵမ်ထူၼ်ႈ၊ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢၼ်တီႈမီးၵိုၵ်းတူဝ် ဢမ်ႇတဵမ်ထူၼ်ႈၶႃႈၼေႃႈ။ ပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆ ၼႂ်းမိူင်းၵူၼ်းလူင်ၼႆႉ လွင်ႈမၢၵ်ႈမီး တိုၼ်းဢမ်ႇမိူၼ်ၵၼ်လႃးလႃးၶႃႈၼေႃႈ။ ၸိူင်ႉႁိုဝ်ၵေႃႈလီ ၵူၼ်းၸိူဝ်းဢၼ်ဢမ်ႇမီးသင်လႄႈ သမ်ႉမီးပၢႆးယူႇလီတဵမ်ထူၼ်ႈ မီးတိၼ်မီးမိုဝ်း မီးႁူမီးတႃ ၶႂ်ႈၵႂႃႇတၢင်းလႂ်ၵႂႃႇ ၶႂ်ႈပႆမိူဝ်ႈလႂ်ပႆ ၶႂ်ႈလုၵ်ႉမိူဝ်ႈလႂ်လုၵ်ႉ ၶႂ်ႈၼင်ႈမိူဝ်ႈလႂ်ၼင်ႈ ၶႂ်ႈၼွၼ်းမိူဝ်ႈလႂ်ၼွၼ်း ၶႂ်ႈၵိၼ်မိူဝ်ႈလႂ်ၵိၼ် ၶႂ်ႈၵႂႃႇလႂ်လႆႈ ၸိူဝ်းၼၼ်ႉလႄႈ သမ်ႉဝႃႈဢမ်ႇမီးငိုၼ်းၶမ်းၼမ်သေတႃႉၼႆၵေႃႈ ဢဝ်လႆႈဝႃႈ မၼ်းမီးလၵ်ႉၶၼႃႇၸေႇၸုင်ႇၶႃႈၼေႃႈ၊ မီးပၢႆးယူႇလီတဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ ပေႃးမႃးတႅၵ်ႈၼိူင်းၵၼ်တူၺ်းၼႆ ၵူၼ်းမီးငိုၼ်းၶမ်းသေလႄႈ ပၢႆးယူႇလီဢမ်ႇၶႅမ်ႉလႅပ်ႈ ဢမ်ႇမီးတိၼ်မိူၼ်ပိူၼ်ႈ ဢမ်ႇမီးမိုဝ်းမိူၼ်ပိူၼ်ႈ ၸိူဝ်းၼႆႉၵေႃႈ တေလႆႈၶွႆၸိူဝ်းဢၼ်ပိူၼ်ႈဢမ်ႇမီးသင်သေလႄႈ မီးငိုၼ်း မီးတိၼ်မီးမိုဝ်းၶႃႈၼေႃႈ၊ ဢမ်ႇမီးငိုၼ်းၶမ်း ၵူၺ်းၵႃႈ မီးတိၼ်မီးမိုဝ်း မီးတဵမ်ထူၼ်ႈ ၼႂ်းသုၼ်ႇတူဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ ၽႂ်ၵေႃႈ ၽႂ်ၵျႃႉလၢႆလၢႆၶဝ် တၢင်းမၢၵ်ႈတၢင်းမီးၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ၸိူဝ်းဢၼ်မီးငိုၼ်းၶမ်းၵေႃႈဝႃႈ ႁဝ်းၼႆႉမီးၼႃႇၵျႃႉၼႃႇၼႆၶႃႈၼေႃႈ။ ၸိူဝ်းဢၼ်မီးပၢႆးယူႇလီတဵမ်ထူၼ်ႈ မီးတိၼ်မီးမိုဝ်းၼႆၵေႃႈ ႁဝ်းၼႆႉၵေႃႈ မီးတိၼ်မီးမိုဝ်း မီးႁူမီးတႃ ၵႂႃႇငၢႆႈပႆငၢႆႈၼႆၵေႃႈ လႆႈဝႃႈ လွင်ႈတၢင်းမီးၼႆၵေႃႈ လႆႈဝႃႈတဵမ်ထူၼ်ႈယူႇလွင်ႈၼိုင်ႈၼႆၼၼ်ႉၶႃႈၼႃႇၼႆ။ လွင်ႈမၢၵ်ႈတၢင်းမီးၼႆႉ ၸွင်ႇမိူၼ်ၵၼ်ၶႃႈႁိုဝ်လႃႇ ပီႈၼွင်ႉၶဝ်။ ယွၼ်ႉပိူဝ်ႈတႄႉတႄႉ မၢင်ၸိူဝ်းမၢင်လွင်ႈၼႆႉ မၼ်းဢမ်ႇမိူၼ်ၵၼ်။ ႁဝ်းၶႃႈပျေႃႇၸွမ်းတီႈႁဝ်းၶႃႈမီးၶႃႈလႃႇ ပီႈၼွင်ႉၶဝ်။ ငိုၼ်းၼႆႉ ၵမ်ႈၽွင်ႈတႄႉ မီးသမ်ႉပေႃးၶႂ်ႈဝႃႈ ပဵင်းၽႃႉၶႃႈ ၵူၼ်းပႆႇပေႃးၶႃႈၼေႃႈ။ မၢင်ၵေႃႉ တုၵ်ႉၶသမ်ႉပေႃး တေၼွၼ်းၼိူဝ်လိၼ် ၵိၼ်ၼိူဝ်တွင်ယူႇၵေႃႈ ယင်းဝႃႈမၼ်းၵျေႃႇယူႇၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉ မၼ်းၵျေႃႇၸွမ်းတီႈမၼ်းပဵၼ်ၼၼ်ႉၶႃႈၼႃႇၼႆ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈၵျေႃႇၸွမ်းတီႈႁဝ်းၶႃႈပဵၼ်ယူႇဝႆႉၶႃႈလႃႇ ပီႈၼွင်ႉၶဝ်ဝႃႈ။ မႂ်ႇသုင် ပၢႆႉပၢႆး ထူပ်းၵၼ်ထႅင်ႈၶလိပ်ႉမႂ်ႇ ဝၼ်းတၢင်းၼႃႈၶႃႈ။